ႁဵတ်းသင်ၶႃႈ။ တူဝ်ဝၢၼ်ၼႃႇ။ ဢူဝ်ႈ မႃး ၵမ်းၼႆႉ သႂ်ႇၶႆႇၼႆၶႃႈ။ ၶိုၼ်ႈတႂ်ႈလုင်းၼိူဝ် ၵိၼ်လႆႈယဝ်ႉၶႃႈ ၵမ်းၼႆႉတႄႉ ၼႆၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၶႆႇဢုပ်ႇ ၼႆၶႃႈၼေႃႈ ပီႈၼွင်ႉၶဝ်ၼႆႉ။ ၶႆႇဢုပ်ႇ ပီႈၼွင်ႉတႆး ပီႈၼွင်ႉတႆး ႁဵတ်းၵေႃႈ ပီႈၼွင်ႉတႆး ၼႆၶႃႈၼေႃႈ။ ၼႆၶႃႈ ၶႆႇဢုပ်ႇၶႃႈ။ ဢလူဝ်း လႅပ်ႈဝၢၼ်ၼႃႇၶႃႈ ဢလူဝ်း လူမ်းတွင်ႉမႆႈၶဝ် ပေႃးဢွၵ်ႇၵၼ်ၼႃႇ။ လႃႈ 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 လူမ်းတွင်ႉမႆႈၶဝ် ဢွၵ်ႇၵၼ်လႄႈ တွင်ႉမႆႈၶဝ်မႃးလႄႈၶႃႈ ဢၼ်ၶႆႇဢုပ်ႇၼၼ်ႉလႄႈ ၼႆၶႃႈ။ ဢၼ်လႃႈ လႃႈ လႃႈ ဢူဝ်း ၶႅမ်ႉၼႃႇ ၶႅမ်ႉၼႃႇ ၼႆၶႃႈ။ ဢၼ်ၼႆႉ ႁဝ်းၶႃႈ တင်ႈဝႆႉၵမ်းဢိတ်းၼိုင်ႈၼေႃႈ ၵမ်းၼႆႉ ႁဝ်းၶႃႈ ၵူတ်ႇပုင်လူင်းၵိၼ်ၼေႃႈၶႃႈၼေႃႈ။ ၶႆႇဢုပ်ႇ ၵိၼ်ၵေႃႈ ၶဝ်ႈၸဝ်ႈၵေႃႈလႆႈ ၶဝ်ႈၼဵဝ်ၵေႃႈလႆႈၶႃႈ။ ဢၼ်ၼႆႉၶႃႈၼႃႇ လႅပ်ႈဝၢၼ်တူဝ်ၼႃႇၶႃႈ ပီႈၼွင်ႉၶဝ်ၼႃႇၶႃႈ။ ၼႆႉ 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 လႅပ်ႈၵႅဝ်ႈၼႃႇ ၵေႃႈလႆႈ ထိုင်ၶၢဝ်းယၢမ်းၵိၼ်ၼေႃႈၶႃႈ ပီႈၼွင်ႉၶဝ်ၼႃႇ။ ထိုင်ၶၢဝ်းယၢမ်းၵိၼ်ၼေႃႈၼႆႉၶႃႈ။ ၶၢဝ်းၼႆႉ ၵွၼ်ႇလူင်းသႂ်ႇမေႃႈဝၢၼ်ၼေႃႈၼႃႇ။ ၶၢဝ်းၼႆႉ ၵွၼ်ႇလူင်းသႂ်ႇဝၢၼ်ၼႃႇၶႃႈ။ လႆႈၶႃႈ။ ၶႅမ်ႉၼႃႇၶႃႈ။ ပေႃးလူဝ်ႇတင်ႈႁိုင်ၶႃႈၼႃႇ မၼ်းသုၵ်းမႃးဢဝ်ၵမ်းၶႃႈၼႃႇ။ ၼႆႉ မၼ်းတင်ႈၶႃႈ တုမ်ႇၼႆႉၵေႃႈ ႁဝ်းၶိုၼ်းမႃးၵွၵ်းပိူင်ၵေႃႈ ႁႂ်ႈပဵၼ်ၽၢၵ်ႇပဵၼ်ၽၢၵ်ႇၵေႃႈ မႃးဢုပ်ႇထႅင်ႈၵမ်းၼိုင်ႈၶႃႈၼေႃႈ။ ၼႆႉၶႃႈ ၶႂ်ႈဢုပ်ႇၶႃႈ ပီႈၼွင်ႉၶႃႈ။ ဢုပ်ႇၶႃႈၼႆႉၶႃႈ။ ဢူၺ်း ပႆႇယဝ်ႉၶႃႈ လူဝ်ႇၵိၼ်ၼႆႉၶႃႈ။ လူဝ်ႇၼႆႉ ၼႆႉ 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 ဢူၺ်း ၶႅမ်ႉထူၼ်ႈၼႃႇၶႃႈ ပီႈၼွင်ႉၶဝ် ၼႆႉၶႃႈ။ လိူင်ႇလီၼႃႇၶႃႈ ၼႆႉၶႃႈ။ ၵိၼ်လေႃးၶဝ်ႈၸဝ်ႈ ၶဝ်ႈၼဵဝ်ဢၼ်ၼႆႉၶႃႈ။ ၵေႃႈ ၼႆႉၵေႃႈ မီးသင်ၶႃႈ တေၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈၼႃႈ ပီႈၼွင်ႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈတေယွၼ်းၵႂႃႇၵိၼ်ၶဝ်ႈ ၵိၼ်ၶႆႇဢုပ်ႇဢိတ်းၶႃႈၼေႃႈ။ ပၢႆႉပၢႆႉ ၺႃးၵၼ်မႂ်ႇထႅင်ႈၶႃႈ။ ပရိင်ႇ ဢလူဝ်း ဢၢႆပေႃးဢွၵ်ႇတူၵ်းတူၺ်းၶႃႈၼႃႈ တူၺ်း တူၺ်း ဢၢႆၼႃႈၶႃႈၼႃႈ။ ၼႆႉၶႃႈ ၼႆႉၶႃႈ။ ၶိုဝ်း ဝႃႈ ၵိၼ်ၶႆႇဢုပ်ႇၼႃႇၶႃႈ ၼႃႇၶႃႈ။ ၼႃႇၶႃႈ။ ဢုပ်ႇ ၶိုဝ်းၶႃႈ။